ႁႂ်ႈႁဝ်းၼွၼ်းတၢင်းၼႃႈၵေႃႈ မၼ်းၼွၼ်းတၢင်းလင်ၼႆဢေႃႈ။ ဢၼ်ၼႆႉၼႃႇ။ ဢေႃႈ။ ဢဝ်ၶႂၢမ်းၼႆႉၼႃႇ။ ဢဝ်ၼၼ်ႉလႄႈၵေႃႈ ၶႂၢမ်းယႂ်ႇၶိုၼ်ႈမႃးၼႆႉ။ မိူဝ်ႈလဵဝ်ၼႆႉ ၼႂ်းတွင်ႉၼႆႉ မီးလွၼ်ႇလၢႆၵေႃႉ ဢမ်ႇပႆႇႁူႉၼေႃႈ။ ဢမ်ႇပႆႇႁူႉၶႃႈ။ ပေႃးမေႃယႃတူၺ်းတႃၼႆႉတႄႉ မၼ်းလႅပ်ႈမီးယူႇ ပေႃးမွၵ်ႈ 10 ပၢႆၼႆႉၼႃႇ။ ၶႃႈ ၶႂ်ႈမႃးထၢမ်မေႃၶႃႈ ၶႃႈပႃးတွင်ႉမႃး။ ဢေႃႈ ပႃးတွင်ႉမႃး။ ဢေႃႈ မေႃယႃၵေႃႈပႃးၵေႃႈတွင်ႉၼႃႇ ၵွႆးႁိုဝ်ႁႃလႄႈ ၵႂႃႇပႃးတွင်ႉဢႃႈ။ ၵေႃႈပႃးတွင်ႉမႃးၼႆၶႃႈၼႃႇ တေမႃးထၢမ်မေႃယႃၶႃႈ။ တေမႃးထၢမ်မေႃယႃဝႃႈ ႁႅင်းပႃးတွင်ႉၼႆႉ မၼ်းလႆႈၵႃႈႁိုဝ်ၼႆ။ ဢေႃႈ မၼ်းလႆႈၵႃႈႁိုဝ်ယဝ်ႉ။ ၶႂ်ႈဝႃႈၸိူင်ႉႁိုဝ်ဢႃႈ၊ တေမႃးႁႃမေႃယႃ မိူၼ်ၸိူင်ႉဝႃႈ ၼႂ်းတွင်ႉမီးလုၵ်ႈဢွၼ်ႇႁေၵေႃႈ ႁႂ်ႈမေႃယႃတူၺ်းပၼ် ဢေႃႈ တေလႆႈပၼ်ယႃၸိူင်ႉႁိုဝ် ၸိုင် တေလႆႈလုမ်းလႃးႁၵ်ႉသႃလုၵ်ႈဢွၼ်ႇၸိူင်ႉႁိုဝ် ၶႂ်ႈဝႃႈၸိူင်ႉၼၼ်ၼႃႇ။ ၸႂ်ႈၶႃႈ မၼ်းယႂ်ႇမႃး ဢေႃႈ တီႈ ဢေႃႈ မၼ်းလႆႈၵႃႈၶွင်ဝႃႈၼၼ်ႉလႄႈ ၶွင်ဝႃႈ ပႃးတွင်ႉမႃးႁဵတ်းၼႆ ပေႃးပွင်ႇၸႂ်။ ဢေႃႈ ဢၼ် ဢီႇၼၢင်းဢႃႈ ဢီႇၼၢင်း ဢေႃႈ ဢေႃႈ မႃးၸွႆႈတူၺ်း ၸွင်ႇလႆႈ မိူဝ်ႈလဵဝ်ႁဝ်း ၼမ်ႉၼၵ်းမီးၵႃႈႁိုဝ် မီးလၢႆၸွႆႈ ဢမ်ႇႁူႉၼေႃႈ။ ပႆႇလႆႈယူႇတူၺ်းဢႃႈ။ တၢင်းသုင်လူး မီးၵႃႈႁိုဝ်ၵေႃႈဢမ်ႇႁူႉႁႃႉ တၢင်းပွၵ်ႈၵေႃႈဢမ်ႇႁူႉ။ ဢေႃႈ ဢေႃႈ ၵေႃႈၼၼ်ႉ ဢီႇၼၢင်းၸွႆႈတႅၵ်ႈပၼ်။ မႃး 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 တႅၵ်ႈပၼ်။ တႅၵ်ႈပၼ်တူၺ်းတၢင်းသုင်။ တၢင်းသုင်မီး 155 ၶႃႈ။ ၵူၼ်ႈၵၢင်ၵႃႈႁိုဝ်။ မီး 32 ၵူၼ်ႈၼႃႇ တၢင်းၵၢင်။ တႅၵ်ႈတူၺ်းၶူႈၼင်။ ၶူႈၼင်ၼႆႉမီးယူႇ 8 သဵၼ်ႈၶႃႈ။ တႅၵ်ႈတူၺ်းသူပ်းၼေႃႈ။ တႅၵ်ႈတူၺ်းသူပ်းၼေႃႈ။ ဢိတ်းၼႃႇ။ တႅၵ်ႈတူၺ်းၵၢင်ၶေႃးလူး။ 7 သဵၼ်ႈၵေႃႈ ၶေႃး ၶေႃးလႆႈသူပ်းၼႆႉၶႂ်ႈ တၢၼ်ႇၵၼ်ႁိုဝ်။ တႅၵ်ႈၽႃႇတိၼ်လူး ၽႃႇတိၼ်ယၢဝ်းၵႃႈႁိုဝ်။ ၽႃႇတိၼ်ၼႃႇ။ ဢလူဝ်း ၼင်ႈထႅင်ႈ ဢလူဝ်းဝႆႉ ၼေႃႈ ႁိုဝ်လႃႇ ဢလူဝ်း ၼႆႉၵေႃႈလႆႈ ဢလူဝ်းဝႆႉ။ ၽႃႇတိၼ်မီး 20 သဵၼ်ႈ 22 ၵေႃႈ။ ၼမ်ႉၼၵ်း ၼမ်ႉၼၵ်းမီးၵႃႈႁိုဝ်ၵေႃႈ ပဵၼ်ၼႃႇ ၼမ်ႉၼၵ်းတႄႉ ပေႃးမိူဝ်း ၸွင်ႇၵႃႈၶိုၼ်းမိူဝ်းႁိဝ်ႈတူၺ်း မီးလၢႆၸွႆႉ မီးလၢႆၸွႆႉၼႆၵေႃႈ ၸွင်ႇၵႃႈၶိုၼ်းမႃးမွၵ်ႇၼႃႇ။ ဢဝ်ဝႃႈမေႃ ပေႃးလိူၼ် 5 ပီၼႆႉၵေႃႈ ပေႃးမီးမွၵ်ႈ 40-50 ၼႆၵေႃႈ ယူႇၸၢင်ႈပွင်ၵၼ်သေႁိူၼ်းၼႆၵေႃႈ ႁဵတ်းၽၵ်းလိူၼ် 5 ၼႃႇ။ ဢဝ် ႁဝ်းဝႃႈ ပေႃးမွၵ်ႈ 40-50 ဢေႃႈ ၸႂ်ႈ ဢၼ်ၼႆႉ ဢၼ်ပႃးတွင်ႉၼႆႉ ႁိုဝ်ႁေလႄႈ ပႃးႁမ်ႉၵႂႃႇႁိုဝ်လႄႈ ဢဝ်မီးလွၼ်ႉၼၢင်း ၽႂ်ဢမ်ႇတၼ်းၵၢၼ်းၶဝ်ၵႂႃႇယူႇၼၢင်း ၸိၼ်းၸႃးတူၺ်းမၼ်း တၢင်းၶဝ်ၵေႃႈ မၼ်းမီးႁမ်ႉႁိုဝ်ၼၼ်ႉ။ ဢူဝ်ႇၶေႇၼႄႇ ႁိုဝ်ၼႄႇဢေႃႈ ၶႃႈၵႂႃႇၺႃးတင်းပီႈလဝ်ႁေ ဢေႃႈ ဢေႃႈ ၺႃးၵၼ်သွင်ၵေႃႉယဝ်ႉမႄႈ ၶဝ်ဝႃႈယဵၼ်ဢဝ်လႄႈ ယဵၼ်ဢဝ်လႄႈ မၼ်းဝႃႈမၼ်းယဵၼ်လႆႈၼႆၶဝ်ဝႃႈမေႃ ပဵၼ်လၵ်းၵေႃႈ မၼ်းထၢမ်ၼေႃႈ။ မၼ်းယဵၼ်လႆႈ မၼ်းၼမ်ႁႅင်းလႄႈ ပေႃးလႆႈႁွမ်ၼႃႇ ပေႃးလႆႈႁွမ်ၼႃႇ။ ၵေႃႈမၼ်းဝႃႈမၼ်းယဵၼ်လႆႈၼႆၵေႃႈ ၶဝ်ၵေႃႈဢမ်ႇၸၢင်ႈႁႂ်ႈ မၼ်းၵေႃႈမႃးၼွၼ်းၸွမ်းၶႃႈ ၼႂ်းႁွင်ႈၼၼ်ႉၼႃႇ။ ၵေႃႈၼၼ် မၼ်း ဢၼ်ၽူဝ်သူၼႆႉ မၼ်းၼွၼ်းၸွမ်းသူႁဵတ်းၼၼ်ႁေၵေႃႈ ဢဝ်မၼ်းပႃးလွၼ်ႉမႃးႁေၵေႃႈ ဢဝ်ၵႂႃႇမိူဝ်းဝႆႉၼႂ်းတွင်ႉသူႁဵတ်းၼၼ်ႁႃႉ။ မၼ်းပႃးမႃး။ မၼ်းဢဝ်မႃးလႂ်ၼႃႇ မၼ်းၵွပ်ႈ မၼ်းၸီႉမႃး။ မၼ်းပႃးမႃးလူး မၼ်းမႃး မၼ်းၼွၼ်းၸွမ်းၶႃႈၵေႃႈ။ ဢေႃႈ ပေႃးၼွၼ်းၸွမ်းၵၼ်ၼႆ လႆႈႁႃႉ မၼ်းၸိူင်ႉႁိုဝ် ပေႃးၼွၼ်းၸွမ်းၵၼ်ၼႆ မီးလွၼ်ႉၼႂ်းတွင်ႉတီႈႁႃႉ။ ဢေႃႈ မိူဝ်ႈၼႆႉၼၼ်ႉၶႃႈၼႃႇ မိူဝ်ႈတဵင်ၶႃႈၵေႃႈ ဢမ်ႇႁူႉၵၼ်ၶႃႈ။ မႃးၼွၼ်းၸွမ်းဢိတ်းၼႆၵေႃႈ ၶဝ်ၵေႃႈပၼ်ၼွၼ်းႁေ ၽိူဝ်ႇၼွၼ်းဢဝ်ၵေႃႈ ပဵၼ်ၸိူင်ႉၼႆမႃးၼၼ်ႉၼႃႇ။ ၼွၼ်းမႃး ဢၼ်ပႃး 2 ဝၼ်းၵူၺ်း။ ဢေႃႈ ဢၼ် 2 ဝၼ်းၵူၺ်း ဢေႃႈ ၵေႃႈယႃႇတၼ်းၼႆႁႃႉ။ ၼွၼ်း 2 ဝၼ်းၵူၺ်းဢေႃႈ။ ၶဝ်ၵေႃႈဢမ်ႇႁူႉၼေႃႈ။ ဢၼ်ပႃးတွင်ႉမႃးၼႆႉ ဢၼ်ႁွမ်ၼႆႉ ႁွမ်လႆႈမွၵ်ႈ ၵေႃႈႁႃလႆႈမွၵ်ႈ 2 ဝၼ်းၼႆႉၼႃႇ။ လႆႈမႃး လႆႈႁိုင်ဢႃႈ။ 5 ဝၼ်းဢေႃႈ။ ဢေႃႈ လႆႈ 5 ဝၼ်းဢေႃႈ။ ၵေႃႈ မၼ်းၼွၼ်းၸွမ်း 2 ဝၼ်းၵူၺ်းႁေ။ 2 ဝၼ်းၵူၺ်း။ 2 ဝၼ်းၵူၺ်း ၵေႃႈ 2 ဝၼ်းၵူၺ်း 2 ၶိုၼ်းၵူၺ်း။ ဢေႃႈ 2 ၶိုၼ်းၵူၺ်းၼေႃႈ။ ဢေႃႈ ဢမ်ႇလပ်းဢမ်ႇၼွၼ်းႁႃႉ ၵၢင်ၶိုၼ်း။ ၼွၼ်းၵွၼ်ႇၵေႃႈ ႁႄႈလူဝ်ႇၼွၼ်းဢေႃႈ။ ဢေႃႈ ၼွၼ်းၸူႉၵႅပ်ႉၸူႉၵမ်းၸိူင်ႉၼၼ်ႁႃႉ။ ၼွၼ်းၸူႉၵႅပ်ႉၸူႉၵမ်းႁေ။ ပေႃးတိုၼ်ႇ ဢေႃႈ ပေႃးတိုၼ်ႇၶိုၼ်ႈမႃးၵေႃႈ မိူဝ်ႈလဵဝ်တႄႉ ပေႃးဢမ်ႇယဵၼ်လႆႈၵေႃႈ ႁဵတ်းၼႆ ပဵၼ်ၸိူင်ႉၼႆၼၼ်ႉၶႃႈၼႃႇ။ ပေႃးဢမ်ႇလၢတ်ႈၼေႃႈ။ မိူဝ်ႈလဵဝ်တႄႉ လႆႈ 5 ဝၼ်းၼေႃႈ။ ဢေႃႈ လႆႈ 5 ဝၼ်းၼေႃႈၶႃႈၼေႃႈ။ ၶႃႈၵေႃႈ ဢမ်ႇႁူႉဝႃႈ ႁဵတ်းသင်လႄႈ မၼ်းယႂ်ႇၶိုၼ်ႈမႃးတိၵ်းၼႆ ၵေႃႈမႃးတူၺ်းမေႃယႃၼၼ်ႉၶႃႈၼႃႇ။ ဢေႃႈ လႆႈႁဵတ်းၸိူင်ႉႁိုဝ်ၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ပႆႇလႆႈၵိၼ်ယႃႁႂ်ႈမဵဝ်းၼေႃႈ။ ပႆႇလႆႈၵိၼ်ႁႃႉၶႃႈ။ ဢၼ်ၽူဝ်သူၼႆႉၵေႃႈ မၼ်းႁူႉဢီႈမဵဝ်းႁႃႉ ဝႃႈလူဝ်ႇၵိၼ်ယႃႈႁင် လူဝ်ႇပၼ်ယႃႈႁင်ၼႆ မိူဝ်ႈလဵဝ်ၼႆႉ ၸွင်ႇတိုၵ်ႉသမ်ႉပၼ်ၼွင်ႉႁႃႉ မိူဝ်ႈလဵဝ်။ မၼ်းႁူႉၶႃႈ။ မၼ်းသမ်ႉဢဝ်ၶႃႈ မိူဝ်ႈလဵဝ်တႄႉၼႃႇ။ သမ်ႉဢဝ်ႁႃႉ။ ဢေႃႈ သမ်ႉဢဝ်။ မၼ်းတေဝႃႈ မၼ်းယႂ်ႇၼႃႇ ဢူင်းၵူင်းတႅၵ်ႇတုမ်ႉၼႆၼေႃႈ။ ဢေႃႈ ၶဝ်ဝႃႈ မၼ်းယႂ်ႇၼႃႇ မၼ်းၶမ်လႆႈဢေႃႈ ၶဝ်ဝႃႈၼႆ။ မၼ်းၼၼ်ႉ မၼ်းၵေႃႈ မိူဝ်ႈလဵဝ်တႄႉ မၼ်းၼွၼ်းၸွမ်းဢဝ်ဢႃႈ။ မိူဝ်ႈလဵဝ်တႄႉ မၼ်းၼွၼ်းၸွမ်းဢဝ်ဢႃႈ။ မၼ်းၼွၼ်း မၼ်းၼွၼ်းၸွမ်းဢဝ်။ ဢေႃႈ မၼ်းၼွၼ်းတၢင်းလင်ႁေၵေႃႈ သူမၼ်းၼွၼ်းတၢင်းၼႃႈႁေၼႆၼေႃႈ။ ဢေႃႈ။ မၼ်းၼွၼ်းၼႂ်းလုၵ်ႈၼွၼ်းလဵဝ်ၵၼ်ၼၼ်ႉၼေႃႈ။ ဢေႃႈ ၼွၼ်းၶႃႈ။ ဢၼ် မိူဝ်ႈလဵဝ်ၵမ်းလႄႈ မေႃယႃ တေပၼ်ယႃမိူဝ်းၵိၼ်ၼေႃႈ။ ယႃၼႆႉ မီးလၢႆမဵဝ်းဢႃႈ။ တေၶႂ်ႈၵိၼ်ယႃမဵဝ်းႁိုဝ်။ မီးမဵဝ်းႁိုဝ်လၢႆလၢႆၶႃႈလႃႇ။ ႁဝ်းမေႃယႃတႄႉ ယၢပ်ႇလေႃႇၼႃႇ ဢဝ်ၵူၼ်းၶႂ်ႈၵိၼ်ဝႃႈၵေႃႈ ႁဝ်းမေႃယႃတႄႉ ဢဝ်ၸႂ်ၵူၼ်းၶႂ်ႈၵိၼ်ဝႃႈ ႁဝ်းမိူၼ်ၵူၼ်းၶၢႆတၢင်းၶၢႆၵေႃႈလႄႈ ႁဝ်းမေႃယႃၼႃႇ။ ပေႃးဝႃႈ သူၶႂ်ႈလႆႈယႃၸိူင်ႉႁိုဝ် တီႈၶႂ်ႈမိူဝ်းၵိၼ်ၸိူင်ႉႁိုဝ်ၵေႃႈ ပွၵ်ႇႁဝ်းၼၼ်ႉၼႃႇ ႁဝ်းတေပၼ်မိူဝ်းၼၼ်ႉ။ ၵူႈလႆႈၶႃႈ ပၼ်ၼၼ်ႉ ၵွင်ႉဝႆႉ ၶႃႈတေလႆႈၵိၼ်ယႃၸိူင်ႉႁိုဝ်။ ၶႂ်ႈလႆႈယႃ ဢၼ်မိူဝ်းၸွႆႈလုမ်းလႃး တူၺ်းထိုင်လုၵ်ႈဢွၼ်ႇၼႂ်းတွင်ႉႁဝ်း ပေႃးမၼ်းၵိူတ်ႇမႃး ႁႂ်ႈမၼ်းၵတ်ႉ ႁႂ်ႈမၼ်းၶႅၼ်ႇ ၵိူတ်ႇမႃးလႆႈ 3 ဝၼ်း 7 ဝၼ်းၵေႃႈ ႁႂ်ႈမၼ်းပေႃးႁေႃႈလူတ်ႉႁေႃႈၵႃးလႆႈ ၸိူင်ႉၼႆၵေႃႈမီးယူႇ။ ဢေႃႈ ၸိူင်ႉၼၼ်ၼႃႇ။ ၸိူင်ႉၼႆၵေႃႈမီး။ ပေႃးၸိူင်ႉၼၼ်ၼႆ ၶႃႈၶႂ်ႈၵိၼ်ၼႆ ႁႂ်ႈၵိူတ်ႇဝႆးဝႆး တွင်းလႆႈႁႃႉ။ ၵိၼ်ႁႂ်ႈၵိူတ်ႇဝႆးဝႆးႁႃႉ။ ဢေႃႈ ႁႂ်ႈၵိူတ်ႇ မီး ဢွၵ်ႇဝႆး ၵေႃႈ ၵမ်းလဵဝ် ၸိူင်ႉၼၼ်ၼႃႇ။ မီး ယႃၸိူင်ႉၼၼ်ၵေႃႈမီး။ ၵွႆးၼႃႇ မၼ်းသဵင်ႈပႅတ်ႈ။ ႁၼ်ၶဝ်မႃးတႄႉ ပေႃးဝႃႈၵိၼ်ၵၢင်ၶမ်ႈၼႆၵေႃႈ ၵၢင်ၼႂ်ၶဝ်ပေႃးၵႂႃႇၵိူတ်ႇယဝ်ႉဢေႃႈ။ ဢီႇၼွင်ႉၼႆႉဝႃႈ သမ်ႉပေႃးဝႃႈ လႆႈ 5 ဝၼ်းယဝ်ႉ သမ်ႉဢမ်ႇပႆႇၵႂႃႇၵိူတ်ႇဢိၵ်ႇၵမ်းၼႆႉ ဢီႇၼႆႉ။ မီးၶီၵေႃႈ ၶႃႈႁူႉ မေႃယႃၵိၼ်ၵၢင်ၶမ်ႈ မႃးၵိူတ်ႇၵၢင်ၼႂ်ၼႃႇ။ မေႃယႃၵေႃႈ ယၢမ်ႈထူပ်းယၢမ်ႈၺႃးယူႇၼႆဢႃႈ။ ဝႃႈတဵင် မေႃယႃၶႂ်ႈထၢမ်ဝႃႈ ဢၼ်တႄႉတႄႉၼႆႉ ႁဵတ်းႁႃလႄႈ ႁမ်ႉ ပေႃးလႆႈႁွမ်းၼႆၵႃႈ ႁဝ်းဝႃႈၼႃႇ။ ၵႂၢမ်းႁၢင်ႈလီၵေႃႈ ပေႃးလႆႈႁွမ်း တွင်ႉပေႃးယႂ်ႇၸိူင်ႉၼႆ ႁဝ်းဝႃႈ။ မေႃယႃ ၽူႈသူၼႆႉ ၸိုဝ်ႈဝႃႈႁိုဝ်ၵေႃႈ ၽူႈသူၼႆႉ။ ၸိုဝ်ႈႁွင်ႉပီႈလဝ်ႈၼႆႉဢေႃႈ။ ဢေႃႈ ၸွင်ႇမီးၾဵတ်ႉပုၵ်ႉႁႃႉ။ ၾဵတ်ႉပုၵ်ႉၼႆႉ မီးဢေႃႈ။ ဢေႃႈ ၸိုဝ်ႈၽဵတ်ႉဝႃႈႁိုဝ် မေႃ မေႃယႃႁဝ်းတေလႆႈၶဝ်ႈၵႂႃႇ လၢတ်ႈတေႃႇ။ ဢမ်ႇၸၢင်ႈလၢတ်ႈၶႃႈ။ ၸိုဝ်ႈၽဵတ်ႉၼႆႉ ဢမ်ႇၸၢင်ႈလၢတ်ႈႁႃႉ။ ဢမ်ႇၸၢင်ႈလၢတ်ႈၶႃႈ။ ဢၼ်ပၼ် ဢၼ်တွင်းၼၢင်းႁႃႉ တွင်းၼၢင်းၵေႃႈ ပွၵ်ႇ ၼၢင်းၼႆႉ တွင်းဢေႃႈ ၵေႃႈမၼ်းဢမ်ႇၸၢင်ႈလၢတ်ႈဢႃႈ။ ဢေႃႈ ၸိုဝ်ႈၽဵတ်ႉၼႆႉ ဢမ်ႇၸၢင်ႈလၢတ်ႈ။ ဢေႃႈ ဢေႃႈ ပေႃးၼၼ် ပွၵ်ႈမႃးထႅင်ႈပွၵ်ႈၼႃႈၵေႃႈ ၸူးမႃးၸွမ်းၵေႃႈလႆႈၼေႃႈ။ ႁိုဝ်ဝႃႈ မေႃယႃတေတူၺ်းၼၢင်းၵေႃႈလႆႈၼႃႇ။ ၶႃႈပႃးမႃး ၼၢင်းတႄႉ။ ဢေႃႈ ပႃးၼၢင်းမႃး။ ဢေႃႈ မၼ်းဢမ်ႇၸၢင်ႈလၢတ်ႈၼၼ်ႉၼေႃႈ။ ဢေႃႈ ဢမ်ႇၸၢင်ႈလၢတ်ႈ။ ဢမ်ႇပဵၼ်သင် မေႃယႃဢမ်ႇပႆႇတူၺ်းပွၵ်ႈၼႃႇ။ ဢေႃႈ ပေႃးပွၵ်ႈၼႃႈၵေႃႈ ၸူးမႃးၸွမ်းႁေၼေႃႈ။ ဢေႃႈ။ ဢၼ် တေဢဝ်ၼႆႉၵႂႃႇ ပေႃးဝႃႈမၼ်း ပေႃးမၼ်းယိူၼ်ႉလႆႈၵေႃႈ ယႃႇပေႁိုင် ယႃႇပေႁိုင် ၸိူင်ႉႁိုဝ်ဢႃႈ ယႃႇပေႁိုင်ၵႆႉသမ်ႉပၼ်ယႃႈဢီႈၼွင်ႉထႅင်ႈၼႆၵႃႈ။ ဢေႃႈ ႁိုင်ပေႃးၵႆႉသမ်ႉ မၼ်းတေသမ်ႉယႃႈလူး မေႃယႃႈ။ ဢေႃႈ မၼ်းသမ်ႉဢႃႈ။ သမ်ႉ မၼ်းတေသမ်ႉယႃႈ ၸိူင်ႉၼၼ်။ မၼ်းႁိုဝ်လႃႇ။ မၼ်းႁႂ်ႈႁဝ်းၼွၼ်းတၢင်းၼႃႈၵေႃႈ မၼ်းၼွၼ်းတၢင်းလင်ၼႆဢေႃႈ။ ဢေႃႈ ႁဵတ်းၼၼ်ႁႃႉ။ ဢေႃႈ။ ၼွၼ်းတၢင်းၼႃႈ ဢေႃႈ ႁဵတ်းၼၼ်ႁေၵေႃႈ ဢေႃႈ ဢဝ်ႁွမ်းႁေႁႃႉ။ ႁဵတ်းၼၼ်ၵေႃႈ ႁွမ်းယႂ်ႇၶိုၼ်ႈမႃးၼႆဢေႃႈ။ မိူဝ်ႈလဵဝ်ၼႆႉ ၼႂ်းတွင်ႉၼႆႉ မီးလွၼ်ႉလၢႆၵေႃႉ ဢမ်ႇပႆႇႁူႉၼေႃႈ။ ဢမ်ႇပႆႇႁူႉၶႃႈ။ ပေႃးမေႃယႃတူၺ်းတႃၼႆႉတႄႉ မၼ်းလႅပ်ႈမီးယူႇ ပေႃးမွၵ်ႈ 10 ပၢႆၼႆႉ။ ဢလူဝ်း တီႈႁႃႉမေႃ ဝႃႈယူႇ။ မွၵ်ႈ 10။ တၢႆယူႇ ပေႃးမီး 10 ပၢႆၼႆႉ ၶႃႈတေၵေႃႈ လႆႈၼႆ။ ၵေႃႈဢမ်ႇဝူၼ်ႉတူၺ်းလႃႈ။ မူႇၶဝ် ၸိူဝ်းၼႆႉ ႁွမ်းၼႆႉ ၶဝ်တမ်းယႂ်ႇမွၵ်ႈၼႆႉ ၶဝ်ၵိူတ်ႇမႃးၼိုင်ႈၵမ်းၼႆႉ တီႈဢေႇသုတ်းၼႃႇ ၸဵတ်းပႅတ်ႇတူဝ်။ ဢၼ်ၼႆႉ ၶႂ်ႈဝႃႈယႂ်ႇတွင်ႉမူႇ မၼ်းၵေႃႈ တီႈဢေႇၵေႃႈ 10 ၼႆႉ တိုၼ်းမီး။ တၢႆ ၶႃႈတေႁဵတ်းၼႆပုၼ်ႉၼႃႇ။ ၵႆႉၵႆႉယႂ်ႇမႆႈၸႂ် မၼ်းမိူၼ်ဝႃႈ ႁဝ်းၵိၼ်တၢင်းၵိၼ်ဢႃႉ ၵိၼ်တၢင်းလႂ်ၵေႃႈ မၼ်းဢွၵ်ႇတၢင်းၼၼ်ႉ။ ဢၼ်ၼႆႉၵေႃႈ ပေႃးမၼ်းထိုင်ၶိင်မႃးၵေႃႈ မၼ်းတိုၼ်းတေဢွၵ်ႇၵႂၢႆးမၼ်း။ မၼ်းတေဢွၵ်ႇၼေႃႈၶႃႈ မၼ်းမေႃ။ မၼ်းၶဝ်ႈတၢင်းလႂ်ၵေႃႈ မၼ်းဢွၵ်ႇတၢင်းၼၼ်ႉၼၼ်ႉၼႃႇ။ မၼ်းၶဝ်ႈတၢင်းလႂ်ၵေႃႈ ႁူႉလႄႈ ႁူႉယဝ်ႉ။ မေႃယႃတႄႉ ဢမ်ႇယၢမ်ႈ ဢမ်ႇၸႂ်ႈမႄႈယိင်းၼႃႇ။ မေႃယႃ ပိူၼ်ႈၵေႃႈလၢတ်ႈ ဢဝ် မေႃယႃ ဢမ်ႇပႆႇမီးမေး ပေႃး ဢီႈၼွင်ႉၶႂ်ႈႁူႉၵေႃႈ မၼ်းၵိူတ်ႇတၢင်းလႂ်ႁိုဝ်ၵေႃႈ မၼ်းမႃးတၢင်းလႂ်ၵေႃႈ မၼ်းၶိုၼ်းတေဢွၵ်ႇတၢင်းၼၼ်ႉ ႁဵတ်းၼႆ ၼွင်ႉဢႃႈ မႆႈၸႂ်လွင်ႈလုၵ်ႈဢွၼ်ႇတႄႉ။ လွင်ႈသမ်ႉလီၵေႃႈ ယႂ်ႇၶႂ်ႈလႃႈ ဢူႈဢွၵ်ႇၼၼ်ႉ ၶႃႈၶီၸႂ်ၸႃႉၼႆႉ။ ပေႃးမွၵ်ႈ 10 ၵေႃႉၼႆတႄႉ မၼ်းၵေႃႈတေဢမ်ႇပေႃးယႂ်ႇၵႃႈ တေၶႂ်ႈတူၵ်း ၼိုင်ႈၵေႃႉၼႆႉ ၼမ်ႉၼၵ်းတေၶႂ်ႈမီးမွၵ်ႈ ၵူမ်း 3 ၸွႆႉၼႆၵႃႈ။ ဢူဝ်ႈ ၵေႃႈတေယႂ်ႇၼႃႇ ဢူဝ်ႈ ဢမ်ႇပေႃးလႆႈယူႇမေႃႈ ပေႃးထၢၼ်ႇတၢၼ်ႇၼၼ်ႉတႄႉ။ မၼ်းၵေႃႈလႆႈဢွၵ်ႇဢႃႈ မၼ်းၸၢင်ႈႁိုဝ်ယူႇၵႂႃႇၼၼ်ႉၼၼ်ႉ တိၵ်းတိၵ်းၵေႃႈ ဢမ်ႇဝူၼ်ႉတူၺ်းလႃႈ တၢင်းၵိၼ်ၵေႃႈဢမ်ႇမီး ၼမ်ႉၵေႃႈဢမ်ႇမီး ထူၺ်ႈၸႂ်ၵေႃႈယၢပ်ႇ ပေႃးမၼ်းထိုင်ၶိင်ႇမႃး မၼ်းၵေႃႈလႆႈဢွၵ်ႇဢႃႈ။ ဢၼ်လွင်ႈဢၼ်မၼ်းတေဢွၵ်ႇ ဢမ်ႇဢွၵ်ႇၼႆႉ ဢီႈၼွင်ႉ ယႃႇပေမႆႈၸႂ်ၼႃႈ။ ႁဝ်းမေႃယႃ တေမီးယႃပၼ်မိူဝ်း ႁႂ်ႈမိူဝ်းၵိၼ် ႁႂ်ႈမိူဝ်းႁၢင်ႈယူႇ ႁႂ်ႈမိူဝ်းလုမ်းလႃးမၼ်းယူႇ။ ဢေႃႈ။ ပေႃးမၼ်းထိုင်ၶိင်ႇထိုင်ၶၢဝ်းမၼ်းၵေႃႈ မၼ်းတိုၼ်းတေဢွၵ်ႇ။ မႃးၶဝ်ႈတၢင်းလႂ်ဢွၵ်ႇၵေႃႈၼၼ်ႉ ၵူမၼ်းဢွၵ်ႇလႆႈၼၼ်ႉၼႆႉ။ မၼ်းဢွၵ်ႇ မၼ်းတိုၼ်းဢွၵ်ႇ။ မိူဝ်းၶဝ်ႈလႆႈမၼ်းယႂ်ႇ။ ဢေႃႈ မိူင်းၶဝ်ႈတၢၼ်ႇႁိုဝ် မွၵ်ႈတၢၼ်ႇႁိုဝ်လႃႇ မိူင်းၶဝ်ႈမႃး မွၵ်ႈ မၼ်းယႂ်ႇမေႃႈ။ ယႂ်ႇႁႃႉ မွၵ်ႈတၢၼ်ႇၼိဝ်ႉၵွႆၼႆႉႁႃႉ။ မွၵ်ႈတၢၼ်ႇၼႆႉၵေႃႈ။ ဢေႃႈ တၢၼ်ႇၼႆႉၼႃႇ။ ဢေႃႈ။ ၽိူဝ်ႇဢွၵ်ႇ ပွင်ဢွၵ်ႇတႄႉ ၵႆႉတၢၼ်ႇၼႆႉၼႃႇ။ ႁႃႉ မၼ်း ဢလူဝ်း မၼ်းလႆႈယူႇ မၼ်းလႆႈမႃး လီလီၼႆႉ။ မၼ်းၸွင်ႇ မိူင်းၶဝ်ႈမႃးၸွင်ႇယၢဝ်းႁႃႉ။ ၶႃႈၵေႃႈ ဢမ်ႇတၼ်းတူၺ်းလီလီ မေႃၶႂ်ႈႁူႉ မၼ်းယၢဝ်း။ ယၢဝ်းႁိုဝ်ၵႂႃႇ ဢမ်ႇတၼ်းတူၺ်း။ မၼ်းပေႃးယၢပ်ႇယၢဝ်း မွၵ်ႈၶိုပ်ႈၼႆဝႆႉ။ ၶိုပ်ႈပၢႆ။ ဢေႃႈ ၶိုပ်ႈပၢႆၼႃႇ။ ၶႂ်ႈၵႅမ်ႈဢႃႈ။ ပၢႆ ဢီႈၵေႃႈ။ ၶႂ်ႈၵႅမ်ႈဢႃႈ ၶိုပ်ႈပၢႆႁိုဝ်။ ၶွင်ပေႃးႁၼ်တႃၶႃႈၼႃႇ ၸွင်ႇမၼ်း ယင်းၶိုၼ်းတႆႈၾႆးဢႃႈ မိူဝ်ႈၶိုဝ်း မိူဝ်ႈမႃး တႆႈၾႆးႁႃႉ။ တႆႈလူး။ လပ်းသိင်ႇလပ်းပိုတ်းလူင်လႆႈဝႃႈ ဢမ်ႇႁၼ်တၢင်းမႃးႁႃႉ။ မၼ်းဢမ်ႇႁၼ်ဢူဝ်ႈမေႃႈ ၶွင်ၸႂ်ၶႃႈၼွၼ်းၼၢင်းၼႆႉ မၼ်းၼွၼ်းၼၢင်းလင်ၼႆၼေႃႈ ၶႃႈၵေႃႈဢမ်ႇႁူႉဝႃႈႁိုဝ် ၶႃႈၵေႃႈလၢမ်းတူၺ်းၵႂႃႇယဝ်ႉ မၼ်းဢမ်ႇႁၼ်ၶႃႈ မၼ်းလပ်းသိင်ႇၸိူင်ႉၼႆ။ မေႃၼႆႉၵေႃႈ ယင်းပႆႇထၢမ်ၸွတ်ႇထၢမ်ၸေးပၼ်ၼႆၶႃႈလႄႈ။ ပေႃးႁဝ်းဢမ်ႇထၢမ်ၸွတ်ႇထၢမ်ၸေးၵေႃႈ တေလႆႈပၼ်ယႃႈမဵဝ်းႁိုဝ် တေလႆႈၵိုင်ႇတၢၼ်ႇ တေလႆႈမိူဝ်းလုမ်းလႃးတူဝ်ၶိင်းၸိူင်ႉႁိုဝ်ၼႆ မၼ်းၵေႃႈတေလႆႈ ႁႂ်ႈမၼ်းသင်ႇထုၵ်ႇၼႃႇၵႃႈ။ ပေႃးဝႃႈႁဝ်းဢမ်ႇထၢမ်ၸွတ်ႇထၢမ်ၸေးၵေႃႈ ထႅင်ႈလွင်ႈၼိုင်ႈၵေႃႈ မေႃယႃၵေႃႈ တေလႆႈပဵၼ်ၵၢၼ်တူဝ်ထူပ်းၵႂႃႇတၢင်းၼႃႈဝႃႈ ဢေႃႈ ပေႃးႁွမ်းမွၵ်ႈၵၼ်ၼႆ မၼ်း ဢၼ်မၢင်တၢၼ်ႇၼႆႉ ၸိူင်ႉၼႆၼၼ်ႉၵႃႈ။ ႁဝ်းဝႃႈ ဢၼ်တၢၼ်ႇမၼ်းတႅင်းမၼ်းတၢၼ်ႇၼႆႉ ႁေ မၼ်းၵေႃႈၸင်ႇၵႃႈႁွမ်းမွၵ်ႈၵၼ်ၼႆ ႁေၼႆၵႃႈ။ ဢေႃႈ ႁဝ်းလူဝ်ႇလႆႈလၢတ်ႈၼႄမူတ်းမူတ်းၼၼ်ႉၶႃႈ။ မၼ်းလူဝ်ႇလႆႈလၢတ်ႈၼႄ မေႃယႃမူတ်းမူတ်း။ ပေႃးဝႃႈမေႃယႃၼႆႉ ဢမ်ႇမီးလွင်ႈသိူင်ႇသိမ်းၼေႃႈ။ ဢေႃႈ မေႃယႃဢမ်ႇမီးလွင်ႈသိူင်ႇသိမ်း တေႃႇၵူၼ်းပဵၼ်ၼႃႇၼႃႇ။ ဢေႃႈ ၶႃႈ။ ပဵၼ်ၸိူင်ႉႁိုဝ်ၵေႃႈ မေႃယႃတႄႉ ယႃႇပေဢၢႆၼႃႇ မေႃယႃၼႆႉ ပိူၼ်ႈဢၢႆ။ ဢေႃႈၶႃႈ။ ပေႃးၼၼ် ႁဝ်းမေႃယႃတေပၼ်ယႃမိူဝ်းၵိၼ်ၼေႃႈ။ ဢေႃႈ။ ယႃဢၼ်ၼႆႉၵေႃႈပဵၼ် ဢၼ်ၼႆႉပဵၼ် ပိူၼ်ႈႁွင်ႉဝႃႈဢီႈသင်ဢႃႈ ႁဵင်းလိၵ်ႈၼေႃႈ ႁဵင်းလိၵ်ႈ တႃႇတေၵပ်းသိုပ်ႇမေႃယႃ ပေႃးဝႃႈ တွင်ႉၸဵပ်းတွင်ႉၶႆႈၼေႃႈ။ ဢေႃႈ။ ဢၼ်ၼႆႉသမ်ႉပဵၼ်ယႃ ၶႂ်ႈၶီႈလႄႈဢမ်ႇၶီႈၼေႃႈ၊ ၶႂ်ႈယဵဝ်ႈလႄႈဢမ်ႇယဵဝ်ႈ၊ ၶႂ်ႈၶီႈလႄႈဢမ်ႇၶီႈ။ ပေႃးဝႃႈမၼ်းထိုင်ၶိင်ႇထိုင်ၶၢဝ်းမၼ်း လူဝ်ႇလႆႈဢွၵ်ႇ မၼ်းၵေႃႈတေဢွၵ်ႇငၢႆႈလူမ်ၸႂ်ဢိတ်းၼႆၼၼ်ႉၵႃႈ။ ဢေႃႈ။ ၶဝ်ႈတၢင်းလႂ်ဢွၵ်ႇတၢင်းၼၼ်ႉ ၸႂ်ႈႁႃႉ။ မၼ်းမိူၼ်ၸိူင်ႉမေႃယႃဝႃႈၼၼ်ႉၼႃႇ ၶဝ်ႈတၢင်းလႂ်မၼ်းတေဢွၵ်ႇတၢင်းၼၼ်ႉ။ ဢီႈၼွင်ႉၶႂ်ႈလႆႈယႃၵိၼ်မဵဝ်းႁိုဝ်လၢႆလၢႆၽွင်ႈၵေႃႈ မိူဝ်ႈၵႆႈၼႆႉ။ ၶႂ်ႈလႆႈယႃၵိၼ်ဢဝ်ႁႂ်ႈမၼ်းဢွၵ်ႇ ႁႂ်ႈဢွၵ်ႇဝႆး ၸိူင်ႉၼၼ်ႁႃႉ။ ဢေႃႈ။ ပေႃးတေဝႃႈၵိၼ်ဢဝ် ယႃႇပေႁႂ်ႈဢွၵ်ႇတၢင်းၶဝ်ႈၼၼ်ႉလႄႈ ဢမေႃ။ တေႁႂ်ႈဢွၵ်ႇတၢင်းလႂ်လႃႇ၊ မၼ်းၶဝ်ႈတၢင်းလႂ်ၵေႃႈ မၼ်းဢွၵ်ႇတၢင်းၼၼ်ႉၵူၺ်း။ ယဝ်ႉၼၼ်ႉၼႃႇ မၼ်းၸွင်ႇၶႅၼ်းဝႃႈ မၼ်းတေၶဝ်ႈတၢင်းတႂ်ႈမႃး ဢွၵ်ႇတၢင်းၼိူဝ် မၼ်းၸႂ်ႈမဵဝ်းပိူၼ်ႈလႄႈ၊ မၼ်းၸႂ်ႈမဵဝ်းပိူၼ်ႈၼေႃႈ။ ဢေႃႈ ၼႃႇ။ ၶႃႈၵူဝ်မၼ်းဢွၵ်ႇလႆႈယူႇၼေႃႈ၊ မိူဝ်ႈၶဝ်ႈလႆႈမၼ်းယႂ်ႇလႄႈ မၼ်းၶဝ်ႈမၼ်းယႂ်ႇႁႃႉ။ မၼ်းယႂ်ႇလႄႈ။ မၼ်းၵႂႃႇၵီႈ မၼ်းၵႂႃႇၵီႈတၢင်းၼႂ်းၼႆႉ ယဝ်ႉၼႆၼႃႇ။ ဢေႃႈ။ ဢေႃႈ မိူဝ်ႈၶဝ်ႈတႄႉ မၼ်းၵေႃႈမွၵ်ႈၼႆႉၼေႃႈ။ ပေႃးဝႃႈႁိုင်ႁိုင်မႃးၼႆ မၼ်းၸၢင်ႈတၢၼ်ႇၼႆႉၼႃႇ။ ဢေႃႈ။ ၶွင်လၢႆးယႂ်ႇတီႈလႂ်ၵေႃႈၼၼ်ႉ။ မၼ်းယႂ်ႇတီႈတီႈၵေႃႈၼႃႇ။ ပေႃးဝႃႈ ၼိုင်ႈၵႆႉပၼ် ၽူဝ်ဢီႈၼွင်ႉၶဝ် ၶဝ်ႈတိၵ်းတိၵ်းၼိုင်ႈ ၶႅၼ်းယႂ်ႇတီႈတီႈ။ ၵူၼ်းတေၶၢမ်ႇပၼ်ယဝ်ႉ မႃးလႆႈမူတ်း။ ပေႃးႁႂ်ႈမၼ်းလီၵေႃႈ ႁႂ်ႈမၼ်းယိူၼ်ႉဝႆႉၵွၼ်ႇလႄႈ။ ဢေႃႈ။ ႁႂ်ႈမၼ်းယိူၼ်ႉဝႆႉၵွၼ်ႇ။ ၵေႃႈမႃးလႆႈၶႃႈ တေဢမ်ႇပၼ်မၼ်းမႃးၼွၼ်းတၢင်းလင်ၶႃႈထႅင်ႈၶႃႈ ၵူဝ်ၼႃႇ မိူဝ်ႈၼႆႉၼႆႉ။ ဢၼ်ၼွၼ်းၼႆႉ ၼွၼ်းတၢင်းလင်ၼေႃႈ၊ ဢၼ်ၼွၼ်းတၢင်းၼိူဝ်ၸွင်ႇမီး။ မီးၶႃႈ။ မီးပွၵ်ႈႁႃႉ။ မီးပွၵ်ႈ။ ၼွၼ်းတၢင်းၶၢင်ႈမီး။ ၼွၼ်းတၢင်းၶၢင်ႈၵေႃႈ မီးၶႃႈ။ မီးၼွၼ်းတၢင်းလင်ၵူၺ်း။ ၼွၼ်းတၢင်းလင်ၵူၺ်း။ ပေႃးလႆႈပၼ်ယၢင်ႇၼမ်ၵႂႃႇၼေႃႈ၊ ပေႃးၼွၼ်းတၢင်းလင်ၵေႃႈလႆႈ၊ ပေႃးၼွၼ်းတၢင်းၼိူဝ် တၢင်းၶၢင်ႈၼႆၵေႃႈ ၼမ်ဢိတ်းၼိုင်ႈ။ ႁဵတ်းၼၼ်။ လႆႈပၼ်ယၢင်ႇၼမ်ဢိတ်း။ ဢေး ၼွင်ႉၸွင်ႇမီးထူင်ၸေႈသႂ်ႇႁႃႉ၊ မေႃယႃသမ်ႉမီးၼႆ။ ၼၼ်ႉ ၼၼ်ႉ ဢေး ၼွင်ႉဢဝ်မႃးပုၼ်ႉ ဢၼ်ႁွႆႈဝႆႉၵႃႈၸဵင်ႇ။ မေႃယႃၶႆႈဢႆၵိုၼ်းဝႆႉမိူဝ်ႈလဵဝ်။ ယႃၸိူဝ်းၼႆႉ ဢေး ၼွင်ႉၵေႃႈ မိူဝ်းတူၺ်းတူၺ်းၵိၼ်ၼၼ်ႉၼႃႇ။ ၶႂ်ႈၵိၼ်ဢၼ်လႂ်ၵေႃႈၵိၼ် ၼႃႇ၊ ဢၼ်လႂ်လႅပ်ႈဝၢၼ်ၵေႃႈ ၵိၼ်ဢၼ်ၼၼ်ႉႁိုဝ်ၼႆ။ ယႃၵေႃႈ မိူၼ်တင်းၵိၼ်ၵၼ်ၼႃႇ။ ဢေႃႈ မိူၼ်တင်းၵိၼ်ၼႆႉၵေႃႈ ႁဝ်းၵဵင်ႇလႂ် ႁဝ်းၵေႃႈၵိၼ်ဢၼ်ၼၼ်ႉ။ ယႃၼႆႉၵေႃႈ မိူၼ်ၼၼ်ၵေႃႈ ႁဝ်းၶႂ်ႈၵိၼ်လႂ် ႁဝ်းၵေႃႈလိူၵ်ႈၵိၼ်ၼၼ်ႉ။ မီးလွင်ႈၽိတ်း လွင်ႈၸဵပ်း လွင်ႈသႅပ်ႇႁင်းၼႃႇ။ ဢေႃႈ ႁဵတ်းၼႆၵေႃႈလႆႈၶႃႈၼႆႉ။ ပႆႇယဝ်ႉၵေႃႈ မၼ်း ဢဝ်လုၵ်ႈပႆႇယဝ်ႉ မၼ်းလူဝ်ႇလႆႈၸႅတ်ႈ လူဝ်ႇလႆႈၸႅတ်ႈတူၺ်းဢိတ်းႁႂ်ႈၼႆႉ။ ဝႃႈ ၸွင်ႇတၢင်းဢွၵ်ႇမၼ်းၼႆႉ တၢင်းမိူင်းၶဝ်ၼႆႉ မၼ်းလဵၵ်ႉႁဵတ်းၼႆၼေႃႈ။ ၵေႃႈၼႃႇ မိူဝ်ႈမၼ်း ဢေး ၼွင်ႉၼင်ႈႁႂ်ႈၵွၼ်ႇၼႃႇ။ ဢေႃႈ ဢေႃႈ။ ၼင်ႈႁႂ်ႈၵွၼ်ႇ။ လွႆးလွႆး လွႆးလွႆး။ မႃးႁႃမေႃယႃၼိုင်ႈၵမ်းၼႆႉ ပိူၼ်ႈဝႆႉၶၢဝ်းယၢမ်းပဵၼ်ဝၼ်းပုၼ်ႉၼူၼ်ႉ။ ၶႂ်ႈမိူဝ်းၼႃႇဝႃႈ။ ၸၢင်ႈပဵၼ်ႁိုင်ၼၼ်ႉၼၼ်ႉမၢင်ပွၵ်ႈၵၼ်မႃး။ ၸွင်ႇဢေးၼွင်ႉတေပၼ်ၸႅတ်ႈတူၺ်းႁိုဝ်။ ၸႅတ်ႈတူၺ်းတီႈတၢင်းၶဝ်ႈၼႆႉႁႃႉ။ ၸႅတ်ႈတူၺ်းတၢင်းၶဝ်ႈၼၼ်ႉၼႃႇ။ ၸႅတ်ႈတူၺ်း လႆႈတူၺ်းတၢင်းၶဝ်ႈ မၼ်းတေႁိုဝ်လႃႇ။ ႁဝ်းမေႃယႃၵေႃႈ မၼ်းႁိုဝ်လၢမ်းလႆႈလႃႇဝႃႈ။ တူၺ်းလၢႆလၢႆၶႃႈ။ ၵူၺ်းတူၺ်းလၢႆလၢႆ လႆႈၶႂ်ႈပၼ်တူၺ်း တႄႉဝႃႈ။ ပေႃးႁိုဝ်လႃႇ ပၼ်တူၺ်း။ မေႃယႃၵေႃႈတူၺ်း ၸႅတ်ႈတူၺ်းၼၼ်ႉၼႃႇ။ တူၺ်းႁဵတ်းၼၼ်ၼၼ်ႉၼႃႇ။ ဝႃႈမၼ်းၸွင်ႇတေဢွၵ်ႇမႃးလႆႈႁႃႉ မၼ်းၵႅပ်ႈႁႃႉ မၼ်းၵႂၢင်ႈႁႃႉ ၸိူင်ႉၼႆဢႃႈ။ တူၺ်းလၢႆလၢႆၶႃႈၼေႃႈ။ တူၺ်းလၢႆလၢႆၵၼ်ၼႃႇ။ ပေႃးတေဝႃႈ ႁႂ်ႈသဵင်ႈငိုၼ်းသဵင်ႈတွင်းၼႆ မေႃယႃၵေႃႈမီးငိုၼ်းၵွၼ်ႇၼႃႇ။ တူၺ်းၸႅတ်ႈပၼ်တူၺ်း ဢီႈၼွင်ႉၶဝ်ႁဵတ်းၼႆၼၼ်ႉၵႃႈ။ တူၺ်းလၢႆလၢႆႁဵတ်းၼၼ်ၵၼ်ၼေႃႈ။ တူၺ်းလၢႆလၢႆၵၼ်။ ယိပ်းတူၺ်းၵေႃႈ ယိပ်းတူၺ်းၽွင်ႈဝႃႈ ၸွင်ႇမၼ်းတေဢွၵ်ႇလႆႈႁႃႉ မိူင်းၶဝ်ႁမ်ႉလဵၵ်ႉ မိူင်းဢွၵ်ႇမႃးႁမ်ႉယႂ်ႇ ယဝ်ႉမိူဝ်ႈလဵဝ်မၼ်းႁမ်ႉယႂ်ႇတၢၼ်ႇႁိုဝ် ၸိူင်ႉၼႆၽွင်ႈဢႃႈ။ ၵေႃႈမေႃယႃလူဝ်ႇလႆႈလၢမ်းၶၢတ်ႈဝႆႉၼၼ်ႉ ဝႃႈၸွင်ႇတေဢႅပ်ႇဢွၵ်ႇမႃးလႆႈ ၸိူင်ႉၼႆဢႃႈ။ ၶႃႈလီဢၢႆဢေႈ ၶႃႈလီဢၢႆမေႃၵျႃႉဢေႈ။ မေႃယႃၼႆႉ ပိူၼ်ႈမီးလွင်ႈလီဢၢႆၵၼ်။ မေႃယႃၼႆႉ မၼ်းထူပ်းမႃးၸေးၼႃႇ ယႃႇပေလီဢၢႆ။ ပေႃးၼၼ် ဢီႈၼွင်ႉၸွင်ႇမီးလွင်ႈယၢပ်ႇတႃႇတေပၼ်မေႃယႃတူၺ်းႁိုဝ်လႃႇ။ မေႃယႃတေၵႂႃႇၸႅတ်ႈတူၺ်းပၼ်ၼၼ်ႉၼၼ်ႉ ႁူႉၵမ်းလဵဝ်ဢႃႈ ဝႃႈမၼ်း တၢင်းၼႂ်းၼႆႉၶႃႈ။ တၢင်းၼႂ်းၼႆႉ ၸွင်ႇတေ တူၺ်းလၢႆလၢႆၶႃႈႁိုဝ်။ ယိပ်းတူၺ်းၽွင်ႈၵေႃႈ ၵႃႈတူၺ်းလၢႆလၢႆတႄႉ မၼ်းႁူႉလႄႈ။ ပိူၼ်ႈယိပ်းမႃးမေႃ။ ပိူၼ်ႈတႅမ်ႈယိပ်း ပိူၼ်ႈၸႂ်ႈမေႃယႃလူး ဢၼ်ႁဝ်းပဵၼ်မေႃယႃတႄႉ ႁဝ်းပဵၼ်မေႃယႃလူး ယိပ်းဢိူဝ်ႈ။ ပေႃးႁဝ်းယိပ်း ႁဝ်းႁိုဝ်ႁူႉဝႃႈ ၸွင်ႇမၼ်းတေၵိူတ်ႇလႆႈႁိုဝ် ၸွင်ႇမၼ်းတေဢမ်ႇၵိူတ်ႇလႆႈႁိုဝ် ၸိူင်ႉၼႆၼႃႇ။ ၶႃႈၵူဝ်မေႃယိပ်းႁႅင်း။ ယိပ်းႁႅင်း မေႃယႃမေႃယိပ်းၼႃႇ မေႃယႃယိပ်းလွႆးလွႆးၵူၺ်း မၼ်း ပေႃးၼၼ် ပေႃးဢမ်ႇယိပ်းတူၺ်းၼႆ ဢမ်ႇလႆႈမိူဝ်းၶႃႈ ၶႃႈၶႂ်ႈမိူဝ်းၼႃႇဢေႃႈ။ လႆႈတႄႉလႆႈမိူဝ်းၵူၺ်း မၼ်းတေ မေႃယႃဢမ်ႇၸၢင်ႈမွၵ်ႇၵမ်းလဵဝ်ဝႃႈ ၸွင်ႇတေဢွၵ်ႇမႃးလႆႈႁႃႉ ဢွၵ်ႇမႃးလႆႈႁႃႉၼႆၼႃႇ။ ပေႃးမၼ်း ၶႃႈဝႃႈတီႈမၼ်းဢွၵ်ႇလႆႈလူး မိူဝ်ႈၶဝ်ႈမၼ်းယႂ်ႇလူင်။ ပေႃးဝႃႈမေႃဝႃႈမၼ်းယႂ်ႇၼႆ မၼ်းလီဢွၵ်ႇမႃး ၶႃႈဝူၼ်ႉတူၺ်းပွင်ႇၼႆ။ မၼ်းၵေႃႈ မၼ်းၸွင်ႇႁူႉၸၵ်း မၢၵ်ႇပွင်းလူမ်းႁႃႉ၊ မၢၵ်ႇပွင်းလူမ်းမၼ်းၵေႃႈ မေႃၵီႈႁဵတ်းၼႆလူးၼွင်ႉဝႃႈ။ မၢၵ်ႇပွင်းလူမ်းမၼ်းၵေႃႈၵီႈ၊ ပေႃးႁဝ်းဢဝ်လူမ်းဢွၵ်ႇပႅတ်ႈ မၼ်းၵေႃႈၶိုၼ်းလဵၵ်ႉလဵၵ်ႉႁဵတ်းၼႆလႃႇ။ ဢေႃႈ မိူၼ်ၼၼ်ႁႃႉ။ မၼ်းမိူၼ်ၼၼ်ၼႃႇ။ ပေႃးဝႃႈႁဝ်းဢဝ်သႂ်ႇလူမ်းၶဝ်ႈၵႂႃႇတၢင်းၼႂ်း မၼ်းၵေႃႈၶိုၼ်းၵီႈႁဵတ်းၼႆ။ ပေႃးဝႃႈမၼ်းလူဝ်ႇဢွၵ်ႇမႃးၵေႃႈ မၼ်းၵေႃႈၵီႈပၼ်ႁဵတ်းၼႆ၊ မၼ်းၵီႈမိူၼ်မွၵ်ႇၼၼ်ႉၼႃႇ။ ပေႃးဝႃႈမၼ်းဢွၵ်ႇယဝ်ႉၼႆၵေႃႈ မၼ်းၶိုၼ်းႁုပ်ႈၶိုၼ်းၼႆၼၼ်ႉၼႃႇ။ ၵူၺ်းၵႃႈ ၸိူင်ႉဝႃႈ မေႃယႃၵေႃႈ ဢမ်ႇလူဝ်ႇလႆႈတူၺ်း ၼၼ်ႉၼႃႇ ဝႃႈၸွင်ႇမၼ်းတေဢွၵ်ႇလႆႈႁိုဝ် ဢမ်ႇဢွၵ်ႇလႆႈ ၸိူင်ႉၼႆ။ မၼ်းတိုၼ်းၶႂ်ႈတူၺ်းၵေႃႈ ႁင်းမၼ်းၽွင်ႈၼၼ်ႉ ဢီႈၼွင်ႉဢႃႈ။ ၶႃႈ ၵူၺ်းဢမ်ႇပၼ်တူၺ်း ၶႃႈ ၵူဝ်မၼ်းဢွၵ်ႇလႆႈမႃး။ ပေႃးမေႃယႃတူၺ်းၼႆ တေဢွၵ်ႇလႆႈၼေႃႈ။ ဢမ်ႇၸၢင်ႈဝႃႈၵေႃႈ ဢွၵ်ႇၵေႃႈ မေႃယႃလူဝ်ႇလႆႈတူၺ်းဝႃႈ ပေႃးမၼ်းဢွၵ်ႇလႆႈၼႆၵေႃႈ လူဝ်ႇလႆႈဢဝ်ၽႃႈ လူဝ်ႇလႆႈၽႃႇဢွၵ်ႇဢဝ်ၼႆၼၼ်ႉၼႃႇ။ ပေႃးဝႃႈမၼ်း ၽႃႇဢွၵ်ႇ ပိူၼ်ႈမီးလူး ပိူၼ်ႈမီးၼမ်ႉယႃ ပိူၼ်ႈမီးယႃမၼ်းတႃးသႂ်ႇၵေႃႈ ပေႃးပိူၼ်ႈတေၽႃႇၵေႃႈ မၼ်းၸဵပ်းၼႃႇ။ ပေႃးဝႃႈမၼ်းဢွၵ်ႇလႆႈတၢင်းဢၼ်မၼ်းတေဢွၵ်ႇ ပေႃးဝႃႈမၼ်းဢွၵ်ႇလႆႈတၢင်း မၼ်းတေဢွၵ်ႇၵွပ်ႈပိူၼ်ႈၽၢင်ၵေႃႈ။ ဢေႃႈ။ ဢၼ်ၽႃႇၵေႃႈ ၽႃႇၼၼ်ႉၼႆႉ။ ၽႃႇၼၼ်ႉၼႆႉၼေႃႈ။ ၽႃႇၼၼ်ႉၼႆႉ မေႃယႃတမ်းပႆႇလႆႈလပ်း သင်ဝႃႈမၼ်းၵိူတ်ႇလႆႈၼႆၵေႃႈ မေႃယႃတမ်းပႆႇလႆႈလပ်းၽၢင်ဢၼ်ၼၼ်ႉ ဢီႈၼွင်ႉတူၺ်း တူဝ်ၽႃႇ ဢၼ်မေႃယႃၵႆႉၽႃႇဢွၵ်ႇၵေႃႈ မီးယူႇၼၼ်ႉၼႆႉ။ ဢၼ်မီးတႄႉၼႆႉၶႃႈ။ ဢေႃႈ။ ဢလူဝ်း ဢၼ်ၼၼ်ႉၼႆႉၼႃႇ။ ဢၼ်ၼႆႉ မေႃယႃၽႃႇ ဢလူဝ်း မၼ်းၽႃႇသွင်သၢမ်ၵေႃႉဝႃႈၼႃႇ မၼ်း ဢူး တၢႆလႄႈ ဢူႈ ၵေႃႈတႄႉ မၼ်း မေႃယႃၸႂ်ႉဢၼ်ၼႆႉလၢႆလၢႆ ၽႃႇဢွၵ်ႇ။ ဢူး မၼ်း ၽႃႇလူင်ယႂ်ႇဝႃႈ ယႂ်ႇလူင်။ ပေႃးမၼ်းလဵၵ်ႉ မၼ်းတေႃႇတေႃႇ မၼ်းၼၢၼ်းယဝ်ႉ။ မိူဝ်ႈတီႈၸႃႉၼႆႉ မေႃယႃၸႂ်ႉၼၼ်ႉၼႆႉ ဢၼ်ၽႃႉဢွၼ်ႇဢိတ်းၼၼ်ႉၼႆႉ။ ဢၼ်ၼႆႉၶႃႈ။ မၼ်းၼၢၼ်းၼႃႇ ဢၼ်ၼႆႉ မၼ်းၼၢၼ်းၼႃႇ။ မေႃယႃၵေႃႈလႆႈၵႂႃႇဢဝ်သိုဝ်ႉမႃး ၽႃႉဢၼ်ၼႆႉၵေႃႈ ၽႃႇဢၼ်ၼႆႉဢွၵ်ႇ ဢဝ်ၼႆႉၽႃႇဢွၵ်ႇလႆႈ။ ၽႃႇဢၼ်ၼႆႉတႄႉ မၼ်းဢွၵ်ႇတၢင်းၶဝ်ၶိုၼ်းၼေႃႈၶႃႈ။ ပေႃးဢဝ်ၼႆႉၽႃႇတႄႉ မၼ်းဢွၵ်ႇတၢင်းၶဝ်ယူႇ။ မၼ်းဢွၵ်ႇတၢင်းၶဝ် မၼ်းႁိုဝ်ဢွၵ်ႇလႃႇ ၵေႃႈႁဝ်းၵေႃႈဢွၵ်ႇတၢင်းလတ်းၼၼ်ႉၼႃႇ။ ၶဝ်တေလတ်းတၢင်းလႂ်ၼၼ်ႉ။ ၵေႃႈမၼ်း ပေႃးဢမ်ႇဢွၵ်ႇတၢင်းလတ်းၵေႃႈ မၼ်းတေဢွၵ်ႇၶိုၼ်းတၢင်းၶဝ်ၼႃႇ။ ပေႃးဝႃႈႁဝ်းဢွၵ်ႇတၢင်းလတ်းၵေႃႈ မၼ်းဢွၵ်ႇၵႂႃႇတၢင်းသိုဝ်ႈၼႆႉ မၼ်းၵေႃႈဢမ်ႇဢွၵ်ႇၶိုၼ်းတၢင်းၵဝ်ႇၼႃႇ။ မၼ်းလူဝ်ႇလႆႈ ၸိူင်ႉဝႃႈတႄႉၼႃႇ မေႃယႃမၼ်းလူဝ်ႇလႆႈယိပ်းတူၺ်း လူဝ်ႇလႆႈ ပေႃးမၼ်းလႆႈယိပ်းတူၺ်းလႆႈႁင် မၼ်းၵေႃႈဢမ်ႇလၢမ်းလႆႈ ဝႃႈၸွင်ႇမၼ်းတေၵိူတ်ႇလႆႈႁႃႉ ဢမ်ႇၵိူတ်ႇလႆႈၼႆႉ။ ပေႃးၼၼ်ၵေႃႈ ၶႃႈပႆႇၽႃႇၼႂ်းၽၢင်ယႂ်ႇၼႃႇၶႃႈ ၶႃႈၵေႃႈၵူဝ်ၵေႃႈ ၶႂ်ႈပၼ်မေႃယိပ်းတူၺ်းၵွၼ်ႇမၼ်းၼႃႇ။ တေပၼ်မေႃယိပ်းတူၺ်းၼေႃႈ။ ဢေႃႈ။ ပေႃးၼၼ်ၵေႃႈ ၶဝ်ႈၵႂႃႇၼႂ်းႁွင်ႈၼၼ်ႉ လဵဝ်ၵမ်းမေႃယႃတေၶဝ်ႈၵႂႃႇၸွမ်းတၢင်းလင်ၼႃႇ။ ဢေႃႈ ၶဝ်ႈၼႂ်းႁွင်ႈၼႆႉၼေႃႈ။ ဢေႃႈ ၶဝ်ႈၼၼ်ႉ။ ပဵၼ်မေႃယႃၼႆႉၵေႃႈ ယႃႇပေ Five, four, three, two, one, zero. ပေႃးမၼ်းမိူၼ်ၼႆတႄႉ မၼ်းတေဢႅပ်ႇၵိူတ်ႇလႆႈယူႇၼႃႇ။ လႆႈယူႇၼႃႇ။ ဢႅပ်ႇၵိူတ်ႇလႆႈယူႇ မၼ်းဢႅပ်ႇလႆႈၽၢင်ၵေႃႈ တူၺ်းတႄႉ။ ၶုင်းယႂ်ႇႁႃႉ။ ၶႂ်ႈယႂ်ႇဝႆႉ တူၺ်းၼႆႉ ဢႅပ်ႇၼႆႉ ဢႅပ်ႇဢွၵ်ႇလူမ်လူမ်ဝႆႉလႄႈ။ ၶဝ်ဝႃႈလႄႈ ၸဵပ်းဝႃႈၸဵပ်းမႃးၵႆႈ ပေႃးဢွၵ်ႇလႆႈၵေႃႈ ၶႅၼ်းဢဝ် ယႃႇပေၽႃႇၶႃႈၼႃႇ ပေႃးၽႃႇၶႃႈတႄႉ။ ပေႃးမၼ်းဢွၵ်ႇလႆႈၵေႃႈ ၵႃႈလႆႈၽႃႇ ၸင်ႇႁိုဝ်ၵေႃႈ ၵႃႈဢၼ်ၼၼ်ႉတႄႉ မေႃယႃပၼ်ၵႂၢမ်းမၼ်ႈဝႃႈ တေဢႅပ်ႇဢွၵ်ႇလႆႈယူႇ။ ယႃႇပေၸႂ်လဵၵ်ႉ။ ဢေႃႈ။ ၼေႃႈ။ ပေႃးၼၼ် မီးသင်ဢႃႈၼႃႇ။ ဢေႃႈ မီး။ ဝႃႈ ဢီႈၼွင်ႉၶဝ် ဢဝ်ယႃၼႆႉမႃးၵိၼ်တူၺ်းၶႃႈၼႃႇၼေႃႈ။ ယႃၵေႃႈ တူၺ်းတူၺ်းၵိၼ်ၼႃႇ ၶႂ်ႈၵိၼ်လႂ်ၵေႃႈ လိူၵ်ႈၵိၼ်ၼၼ်ႉၼႃႇ။ ဢေႃႈ ပေႃးၼၼ် ၶႃႈတေမိူဝ်းၵွၼ်ႇၶႃႈ ပေႃးၼႃႇ။ ဢဝ်မူဝ်ႇ ၸုၵ်းတီႈပႃႈၵဵပ်းၵေႃႈ။